ၼေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဝၼ်းမိူဝ်ႈၼႆႉ ဢၼ်တီႈဝႃႈ လွတ်ႈလၢတ်ႈလႄႈ လွင်ႈသိုၵ်းၵုမ်ႇမိဝ်ႇၼိတ်ႉၶူဝ်းၶဵဝ် ဝၢၼ်ႈႁႆးၼၼ်ႉ မၼ်းလွတ်ႈလၢတ်ႈလႆႈ ပီႈၼွင်ႉၼႃႇ။ သိုၵ်းၵုမ်ႇမိဝ်ႇၼိတ်ႉၶူဝ်းၶဵဝ် ဝၢၼ်ႈႁႆး တႄႇမႃးပႅတ်ႉပီႈၼွင်ႉႁဝ်းဝႃႈ တေႁဵတ်းၾႅတ်ႇတရႄႇ တီႇမူဝ်ႇၶရေႇသီႇ ၾႅတ်ႇတရႄႇ ပီႈၼွင်ႉၶႃႈၼႃႇ။ မၼ်းပဵၼ်ၵႂၢမ်းလႆႈ ပီႈၼွင်ႉၼႃႇ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ ၶႄႇၵေႃႈပဵၼ်ၵုမ်ႇမိဝ်ႇၼိတ်ႉတဵမ်တူဝ်၊ ဝႃႉၵေႃႈပဵၼ်ၵုမ်ႇမိဝ်ႇၼိတ်ႉတဵမ်တူဝ်၊ တႃႇသီႇၼႃႇမိၵ်ႉမၼ်းၵေႃႈ ၶွင်ပႃႇတီႇၵုမ်ႇမိဝ်ႇၼိတ်ႉၶူဝ်းၶဵဝ်ၵေႃႈ ပဵၼ်လၢဝ်လူင် တႅၵ်ႇတႅၵ်ႇလႅင်းလႅင်းၼႃႇ ပီႈၼွင်ႉ တီႈႁိုဝ်ပဵၼ်တီႇမူဝ်ႇၶရေႇသီႇလႆႈ ၸိူင်ႉၼၼ် မၼ်းၵေႃႈပဵၼ်ၵႂၢမ်းလႆႈ မၼ်းၵေႃႈပဵၼ်ၵႂၢမ်းလႆႈ ပီႈၼွင်ႉၶႃႈၼေႃႈ၊ ၵေႃႈပဵၼ်ၵႂၢမ်းလႆႈၼႃႇ ၼႃႇ။ ၸင်ႇဝႃႈ ၶဝ်ပႅတ်ႉ ၶဝ်လႅၼ် ပႅတ်ႉပႅတ်ႉလႅၼ်လႅၼ်ၼႆႉ တေႃႇၵူၼ်းမိူင်းၼႆႉ ၶဝ်ၵႅၼ်ႇၼႃႇ ၵတ်ႉၼႃႇ ၶႅၼ်ႇၼႃႇ ဢဝ်မႃးပၢႆႈ ဝၢႆႇပၢၵ်ႇမႃးၵေႃႈ ပၢႆႈမႃး ပၢႆႈၵွင်ႈတူႈ ၵူၼ်းမိူင်းၶဝ်ၵေႃႈ ၵတ်ႉၼႃႇ ၵႅၼ်ႇၼႃႇ ၶႅၼ်ႇၼႃႇ သိုၵ်းၶွမ်ႇမိဝ်ႇၼိတ်ႉၶူဝ်းၶဵဝ် ၼႃႇ ပီႈၼွင်ႉၶႃႈၼႃႇ ဢၼ်ပဵၼ်ၶွမ်ႇမိဝ်ႇၼိတ်ႉၼႆႉ တီႈၶမဵၼ်ၵေႃႈ ပဵၼ်ၶွမ်ႇမိဝ်ႇၼိတ်ႉ မိူဝ်ႈလဵဝ်ၼႃႇ၊ လၢဝ်းၵေႃႈ ပဵၼ်ၶွမ်ႇမိဝ်ႇၼိတ်ႉ ပီႈၼွင်ႉၶႃႈ မိူဝ်ႈလဵဝ်ၼႃႇ လၢဝ်းၵေႃႈ ပဵၼ်ၶွမ်ႇမိဝ်ႇၼိတ်ႉ၊ ၶမဵၼ်ၵေႃႈ ပဵၼ်ၶွမ်ႇမိဝ်ႇၼိတ်ႉ၊ မၢၼ်ႈၵေႃႈ ပဵၼ်ၶွမ်ႇမိဝ်ႇၼိတ်ႉမိူၼ်ၵၼ်။ ၶွမ်ႇမိဝ်ႇၼိတ်ႉၼႆႉၼႃႇ ၶွမ်ႇမိဝ်ႇၼိတ်ႉတႄႉ မၼ်းမီးၵုင်ႇ ၶွမ်ႇမိဝ်ႇၼိတ်ႉ ၶဝ် ၶွမ်ႇမိဝ်ႇၼိတ်ႉၼႆႉၼေႃႈ။ ပေႃးၸိူင်ႉၼၼ်ၼႆ ၶွမ်ႇမိဝ်ႇၼိတ်ႉၶူဝ်းၶဵဝ် ဢၼ်ႁႆးၼႆႉ ႁဝ်းတေလႆႈႁွင်ႉတဵမ် ႁူဝ်ပၢၵ်ႇတဵမ်ဢႃႈ။ ၵွပ်ႈဝႃႈ မၼ်းၶွမ်ႇမိဝ်ႇၼိတ်ႉလႄႈၼႆ မၼ်းၸင်ႇ ပေႉၵိၼ်ၵူၼ်းမိူင်းလႆႈ၊ တၢင်ႇႁၢင်ႈပေႉၵိၼ်ၵူၼ်းမိူင်း၊ တၢင်ႇႁၢင်ႈႁဵတ်းသၢင်ႈ ႁဵတ်းပွင်ၵူၼ်းမိူင်း ၼေႃႈၼႃႇ။ ၵူၼ်းမိူင်းတႆးၵေႃႈ ပဵၼ်ယၢၼ်ႇသူႇၶဝ် ပဵၼ်ၼၼ်ၼႃႇ။ ၼႆႉၵေႃႈ ႁဝ်းၶႃႈလၢတ်ႈၼႄ လွင်ႈပဵၼ် လွင်ႈပိူင်ပဵၼ်ၶဝ် ဢၼ်ၶဝ်ႁဵတ်းမိူဝ်ႈလဵဝ်ၼၼ်ႉလႄႈ ပႃႇတီႇၶွမ်ႇမိဝ်ႇၼိတ်ႉ ဢၼ်ၶဝ်ပႃႇတီႇႁဝ်းမိူၼ်ၵၼ် တင်းဢႃႇသီႇဢႅတ်ႉသ်ၼၼ်ႉ ဢႃႇသီႇဢႅတ်ႉသ်ၼၼ်ႉ ပႃႇတီႇတီႇမူဝ်ႇၶရေႇသီႇ ဢၼ်ဝႃႈၼၼ်ႉ ၵူႈၵေႃႉၵေႃႈႁူႉ တီႇမူဝ်ႇၶရေႇသီႇ မၼ်းၵႂၢင်ႈၶႂၢင် ဢႃႇၼႃႇၵူၼ်းမိူင်းၵေႃႈၵႂၢင်ႈၶႂၢင် ဢၶႂၢင်ႉဢယေး လူႇၶုၼ်းမဵဝ်းမၼ်းၵေႃႈၵႂၢင်ႈၶႂၢင်။ ပေႃးၶွမ်ႇမိဝ်ႇၼိတ်ႉၼႆႉ မၼ်းလႆႈၵႂၢင်ႈၶႂၢင် မၼ်းယူႇၼႂ်းဝူင်းၵႅပ်ႈ ဢၼ်ၸဝ်ႈဢႃႇၼႃႇၶဝ် ဢုပ်ႉပိူင်ႇၽွင်းငမ်း ပေႃးႁူဝ်ၶႅင်မႃး ပိူၼ်ႈၵေႃႈတူပ်းလူင်းႁေ တူပ်းလူင်းႁေ ပေႃႉႁေ ၸႅတ်ႈႁေ ထၢမ်ႁေ ပိတ်ႉႁေ ယိုဝ်းတၢႆႁေ မၢပ်ႇမႆႈတၢင်းၽိတ်းႁေ ၼႆၵေႃႈၼႆ ပႃႇတီႇၶွမ်ႇမိဝ်ႇၼိတ်ႉၼႆႉ ပဵၼ်ၸိူင်ႉၼၼ် ပီႈၼွင်ႉၶႃႈၼႃႈ ႁဝ်းၶႃႈလၢတ်ႈၼႄၵၼ်။ ၵမ်းၼႆႉ ဢိင်ၼိူဝ်ငဝ်းလၢႆး ဢၼ်ႁဵတ်းၸွမ်းပႃႇတီႇၶွမ်ႇမိဝ်ႇၼိတ်ႉမႃးၼၼ်ႉၼႃႇ ဢၼ်ႁဵတ်းၸွမ်းပႃႇတီႇၶွမ်ႇမိဝ်ႇၼိတ်ႉမႃးၼၼ်ႉ ၶူဝ်းၶဵဝ်ၼႆႉ ဢၼ်လႆႈပဵၼ်ၶျိၼ်းပဵၼ်ဢၼ်ၼၼ်ႉ ယူႇတီႈလႂ် ႁဝ်းၶႃႈၶႂ်ႈထၢမ်တူၺ်း။ ပေႃးဝႃႈ ၵႂၢမ်းထႆးၵေႃႈဝႃႈ ได้เป็นชิ้นเป็นอันนั้นมีที่ไหน ၼႃႇ ႁဝ်းထၢမ်ၼႃႇ မီးတီႈလႂ် ဢၼ်လႆႈပဵၼ်ၶျိၼ်းပဵၼ်ဢၼ် ဢၼ်သိုၵ်းၶူဝ်းၶဵဝ်ၶဝ် လႆႈပဵၼ်တီႈပဵၼ်တၢင်း ၶဝ်တင်ႈႁဵတ်းၵၢၼ်သိုၵ်း ႁဵတ်းပႃႇတီႇၶွမ်ႇမိဝ်ႇၼိတ်ႉမႃးၼႆႉ ၶဝ်တင်ႈ 56 ပီၼႆႉ တီႈၶဝ်လႆႈထၢင်ႇသႃးတႄႉတႄႉဝႃႈဝႃႈ ဢၼ်ႁဝ်းလူလၢတ်ႈယေး သိုၵ်းၶွမ်ႇမိဝ်ႇၼိတ်ႉၶူဝ်းၶဵဝ်ၵူၺ်း မီးၽႂ်လေႃႉလႄး မီးၽႂ်တဝ်ၸွမ်း မီးၽႂ်သုၵ်ႉယုင်ႈၵၼ်ၵဝ်းၸွမ်း ဢၼ်ၼၼ်ႉ မီးတီႈလႂ် ပီႈၼွင်ႉၶႃႈ။ မိူၼ်ၼင်ႇမိူဝ်ႈ RCSS တီႈပွတ်းႁွင်ႇၵေႃႈ သိုၵ်းၸၢဝ်းၶိူဝ်းပွတ်းႁွင်ႇၵေႃႈ ၵႂႃႇၶိုၼ်း တဝ်ၸွမ်းသိုၵ်းၶူဝ်းၶဵဝ်ယူႇ။ RCSS ထွႆလူင်းပွတ်းၸၢၼ်းယဝ်ႉၵေႃႈ မီးသိုၵ်းဝႃႉ ယင်းထဝ်ႈၵႂႃႇထဝ်ႈၶိုၼ်း သိုၵ်းဝႃႉလႄႈတင်းသိုၵ်းၶူဝ်းၶဵဝ်ၵေႃႈ မၼ်းၵေႃႈပဵၼ်ဢၼ်လဵဝ်ၵၼ်ထႅင်ႈ ပီႈၼွင်ႉၶႃႈ ပဵၼ်လဵဝ်ၵၼ်။ ပေႃးမၼ်းပဵၼ်ဢၼ်လဵဝ်ၵၼ် ၶဝ်ၵေႃႈဢမ်ႇႁွမ်းၵႂႃႇၸွမ်းၵၼ်လႆႈ။ ၵွပ်ႈပိူဝ်ႈၼၼ်ၼႆ ပႃႇတီႇၶွမ်ႇမိဝ်ႇၼိတ်ႉၼႆႉ မၼ်းၵႂႃႇၸွမ်းၵၼ်လႆႈ။ ဝႃႉၵေႃႈၵႂႃႇၸွမ်းၶူဝ်းၶဵဝ်လႆႈ၊ ၶူဝ်းၶဵဝ်ၸွမ်းဝႃႉလႆႈ ၵေႃႈပဵၼ်ပႃႇတီႇၶွမ်ႇမိဝ်ႇၼိတ်ႉ။ မိူၼ်ၼင်ႇတဢၢင်းၶဝ် ၼႂ်းတီႈၼိုင်ႈၵေႃႈ တဢၢင်းၼႆႉ ၶႂ်ႈၵိူင်ႉဢဝ်တင်းတိမ်ႇၵုၼ်သီႇဢိတ်း ပေႃးဝႃႈမၼ်းမီးသိုၵ်း ၵူၼ်းမိူင်း PDF ၶဝ်ႁဵၼ်းၸွမ်းလႄႈၼႆ ၵိူင်ႉယူႇၼႃႇ 50 ၶွမ်ႇမိဝ်ႇၼိတ်ႉ 50 တီႇမူဝ်ႇၶရေႇသီႇ 50 တဢၢင်းၶဝ်ၵေႃႈ ပီႈၼွင်ႉၼႃႇ။ ပေႃးၸိူင်ႉၼၼ် ပီႈၼွင်ႉမိူင်းတႆးႁဝ်းၶႃႈ ဢၼ်သိုၵ်းၶူဝ်းၶဵဝ်ႁဵတ်းမႃးၼႆႉ လႆႈၵုမ်းၵမ်တဵမ်တီႈ လႆႈသၢင်ႈႁိူင်းပိူင်းသႂ်တဵမ်တီႈ ဝၢၼ်ႈပေႃႈမႄႈၵူၼ်းမိူင်းၼၼ်ႉ မီးတီႈလႂ်။ ၶဝ်မႃးထတ်းတႄႉ မီးဝၢၼ်ႈႁႆးၵၼ်ၼႃႇ မၼ်းလီဢၢႆပိူၼ်ႈႁိုဝ်။ မၼ်းၼင်ႇ ၵဝ်ႈၵၢင်ႉၶဝ် MNDAA ၶဝ် ၶဝ်လႆႈမႃး ၶဝ်ပရၵၢတ်ႇယဝ်ႉလူး။ ဢၼ်ၼႆႉပဵၼ်ၼႃႈတီႈၵုမ်းၵမ်ႁဝ်း၊ ႁဝ်းတေပူၵ်းပွင် ဢမ်ႇဝႃႈၵၢၼ်မိူင်း ၵၢၼ်သိုၵ်း ၵၢၼ်ဢုပ်ႉပိူင်ႇပွင်ငမ်း ၵၢၼ်ၵူႈပၢႆးပၢႆးလၢႆး ၵူႈလွင်ႈၵူႈသမ်ႇ ၸၼ်ပိူင် ၼႂ်းၼႃႈတီႈၽႂ်မၼ်းၼၼ်ႉ ၼႂ်းၼႃႈတီႈပလွင်ၵေႃႈတေ ပလွင်တေဢုပ်ႉပိူင်ႇ ပိုတ်ႇႁူင်းႁဵၼ်း ပိုတ်ႇႁူင်းသွၼ်ပၼ် ၼေႃႇတႅၼ်းၶိူဝ်းပိူၼ်ႈ ၼင်ႇႁိုဝ်ဝႃႈတေလၵ်းတေလႅမ် ပေႃးတေႁူႉတီႈလိၵ်ႈတီႈတိၼ် ၵၢၼ်ဝၢၼ်ႈၵၢၼ်မိူင်း ပဵၼ်ၸိူင်ႉႁိုဝ် ၼင်ႇႁိုဝ်ၶိူဝ်းၵူၼ်းမိူင်း ပေႃးတေဢမ်ႇၶီႇၼဵၵ်းပလွင် ပတဢၢင်း ၵဝ်ႈၵၢင်ႉလႆႈၼႆ ၶူဝ်းၶဵဝ်ႁဵတ်းတီႈလႂ် မီးဝၢၼ်ႈႁႆးၼႆႉၼႃႇ ၵေႃႈ ၶိုဝ်း ၶူဝ်းၶဵဝ် သွၼ်လိၵ်ႈလၢႆးမၼ်း သွၼ်လိၵ်ႈလၢႆးၵဵင်ႇၵေႃႈ သွၼ်မၼ်းၵူၼ်းမိူင်းၵေႃႈ ယၢင်ႇသူၵူၼ်းမိူင်း ႁဝ်းပဵၼ်ၽႂ် ႁဝ်းလုၵ်ႉၽိုၼ်ႉႁႃႉ ႁဝ်းပူၵ်းပွင်ဝၢၼ်ႈမိူင်းႁႃႉ ႁဝ်းပဵၼ်သိုၵ်းလုၵ်ႉၽိုၼ်ႉႁႃႉၼၼ်ႉ ႁဝ်းပဵၼ်သိုၵ်းၵႅတ်ႇၶႄဝၢၼ်ႈမိူင်းႁႃႉ ႁဝ်းပဵၼ်သိုၵ်းၵႅတ်ႇၶႄၵူၼ်းမိူင်းႁႃႉၼၼ်ႉ ထၢမ်တူၺ်းသိုၵ်းၶူဝ်းၶဵဝ် မၼ်းမီးလူး ပီႈၼွင်ႉၶႃႈၼေႃႈ။ ၼႆႉ ၶဝ်ၶႃႈမႃးၵၢတ်ႇယူႇၼႆႉ မႃးၵၢတ်ႇ ဢူၺ်း ၶွင်ၵိၼ်ၵႅမ်ႈၼႃႇ ပီႈၼွင်ႉဢိူၺ်း။ ဢူၺ်း တႅင် 40 တႅင်တႄႉတႅင်ဝႃႈ ဢူၺ်း မၢၵ်ႇၶိူဝ်သူမ်ႈ မၢၵ်ႇၶိူဝ်ထဵတ်ႈ တႄႉတႄႉလီၼႃႇ။ ၼၼ်ႉၼႃႇ ဢၼ်ၼၼ်ႉဢရွႆႇမိူၼ်ၵၼ်ၼႃႇ ၼၼ်ႉၼႃႇ တူမ်ႈသႅပ်ႇဢႃႈ ၸႂ်ႈလႆႈ ၵိၼ်ပႆလႄႈ။ မၢၵ်ႇၶိူဝ်သူမ်ႈၼၼ်ႉ ၼၼ်ႉ မၢၵ်ႇၶိူဝ်သူမ်ႈၶႅမ်ႉၼႃႇ ပေႇတႃႇလီၼႃႇ ႁဵတ်းၶဝ်ႈသူမ်ႈမုင်ႈတႄႉ ၼႂ်းၵၢတ်ႇတႆးႁၼ်ႉ ၵၢတ်ႇတႆး ၵၢတ်ႇမၢၼ်ႈ ၵၢတ်ႇပဢူဝ်း ယူႇတီႈၼႆႈ ၵၢတ်ႇတႆး ၵၢတ်ႇမၢၼ်ႈ ၵၢတ်ႇပဢူဝ်း ဢူဝ်းထွပ်ႉ သမုၼ်ၽႆး ပဵၼ်ၸၽွၼ်း ၶွင်ၵိၼ်တႆး ၶွင်ၵိၼ်တႆး ၶွင်ၵိၼ်မၢၼ်ႈၼၼ်ႉလႄႈ တီႈၼႆႈၼႆႉၵေႃႈ ၼၼ်ႉလႄႈ ပီႈၼွင်ႉႁဝ်း ၶွင်ၵိၼ်တႆး ၶွင်ၵိၼ်မၢၼ်ႈ ၼၼ်ႉၼႃႇ ၶွင်ၵိၼ်တႆး ၶွင်ၵိၼ်မၢၼ်ႈ ၽၵ်းၵၢတ်ႇၵေႃႈၶႅမ်ႉၼႃႇ မၢၵ်ႇၶိူဝ်သူမ်ႈၵေႃႈၶႅမ်ႉၼႃႇ ၶွင်ၵႃႈႁိုဝ်ၵေႃႈ ဢူဝ်း မၢၵ်ႇၶိူဝ်သူမ်ႈ 15 ၼေႃႈ မၢၵ်ႇၶိူဝ်သူမ်ႈ ထုင် 15 ထုၵ်ႇထုၵ်ႇမႃးလႄႈၼႆႉ ၶွင် ၶႅမ်ႉၼႃႇ ပီႈၼွင်ႉ ၼႂ်းၵျွင်း ၼႂ်းၵျွင်း ၼႂ်းၵျွင်းၼႆႉ မႃးၵၢတ်ႇ မႃးၵျွင်း ၶဝ်ႈ ဢေႃႈ ၼႆႉ ၶၼူမ်ၶူၵ်ႉ ၵူၺ်ႈ ၶႅမ်ႉၼႃႇ ၵူၺ်ႈၵေႃႈ ၶႅမ်ႉၼႃႇ ပႃးၵၼ်မႃးတူၺ်း။ ၼႆႉ မိူင်းၼႆႉတႄႉ ပိူၼ်ႈႁႂ်ႈၵိၼ်လႆႈလူၺ်ႈၼႃႇ။ ႁဵတ်းၵေႃႈမီး ၼေႃႇလႆၵေႃႈမီး ႁဵတ်းၵေႃႈမီး ၼေႃႇလႆၵေႃႈမီး ၶႅပ်းမူၵေႃႈမီး ဢဝ်မႃး လဵဝ်ၸႂ်ၵၼ်။ ၼေႃႈ မႆႉၵႂၢတ်ႇၵေႃႈမီး တူမ်ႈၵိၼ်သပၢႆးလႄႈ။ 35 လႆႈတူမ်ႈဢိၵ်ႇ။ ဢူဝ်ႈ ၶႅမ်ႉၵႅၼ်ႇ။ ၵိၼ်ၶႅမ်ႉၼႃႇ ၵိၼ်ႁႂ်ႈပေႇၸႂ်လီ။ ထူဝ်ႇၶမ်း ထူဝ်ႇၶမ်းၵေႃႈမီး ၼွင်ႉၶႃႈၼေႃႈ။ ၶွင်ၵိၼ်ၼႆႉ လူဝ်ႇမီးငိုၼ်းၼႆႉ မီးၵူႈသမ်ႇသၼ်ႇပိူင်။ ၼႆႉ ႁဵတ်းႁွမ်ၼၼ်ႉၼႃႇ တႆးႁဝ်း တႆးႁွင်ႉႁဵတ်းႁွမ်ၼႆႉ။ မၢၵ်ႇၶၢမ်ၵေႃႈ ပိူၼ်ႈလႆႈၶၢႆ မိူင်းၼႆႉ မိူင်းႁဝ်း တမ်ႇမီးၶၢႆ ယွၼ်းၵိၼ်ၵၼ်ၵူၺ်း။ တူၺ်းလူး။ ၼေႃႇမႆႉ 30 ဝၢတ်ႇဢေႃႈ။ ၼေႃႇလႆႈၶႅမ်ႉၼႃႇ မိူဝ်ႈလဵဝ်ၼႆႉ။ ယူႇတီႈလႂ်ၵေႃႈလႆႈ ၶွင်ၵိၼ်ၼႆႉ ယူႇၵဵင်းမႆႇၵေႃႈလႆႈၵိၼ်။ ယူႇၵဵင်းမႆႇၵေႃႈလႆႈၵိၼ်ၼႃႇ။ ၼိူဝ်ႉၵေႃႈမီး မူၵေႃႈမီး ၶွင်ၼုၼ်ႉမီးၼိူဝ်ႉ ၽႃၵိၼ် ၵွႆၵိၼ်ၼၼ်ႉၼႃႇ သူတ်းၼႃႇ။ เต้นเพลงไม่ได้เลย อยากเต้น ได้ยินเสียงเพลงไหนมันอยากเต้นไง พี่น้องครับเนาะ ของกินเนี่ยเป๋ไปดีนะ หมากไม้หมากตอก โอ้โห สะพะทาสะพะเท มันก็ของกินไตเฮาอยู่ในทางนู้นน่ะ ครับ มันต่างซ้ำต่อ ต้องถูเผือก ต้องถูผู้ ตอนนู้นหมากไม้นั้น ต้องใช้เนื้อหมากไม้หลายๆ เล็กๆ โอ้ย เด็กน้อย อยากกินถั่วลินโค เอาเนี่ย กล่อง 10 บาทเองเนี่ยครับ เออเนาะ ถูก ถูก กว่าถุงนั้น 15 เนี่ยก็ยากเลยนั่น อันนั้นกล่องเล็กแค่กัน เตะใส่เด็กคอ แคบตีน ซอกตีน โอเค แคบตีน ซอกตีน เดี๋ยวมีเงินนะ โอเค กล้วย โอ้โห ของกินเนี่ย เปียกแต่เปียกกากเลยนะ พี่น้องเนาะ อย่างนี้อะเนาะ มีกูสำชันเปิง มีกูสำชันเปิงอะ โดด โดด เยแต่ลินอะ นี่ของไตนะ แคมนะ ถั่วพูก็มี เต็กจมถั่วพู วุกแผ่นวุก ถั่วพูสิ่งดึงขาวเผือก ว่าจังไร นั่นแหละ เอากันเถอะเนาะ มันเป็นไส้ของมัน อันนั้นแซงหมากเป้าเนาะ สีแดงถั่วลิน สีเขียวงาม้วน อันนั้นเป็นแผ่นนั้นซุกอันนั้นเนาะ ไปซุกเขา เจ้าค่ะ เรียบร้อย อ๋อ กิน ใช่ เอานั่นนะ เอาที่นั่นกว่า วางไว้เลย อันนี้งาม้วนนะ ที่เอาเลยนะ เออ งาม้วนกับถั่วลินใช่ไหม แม่นนะ หมากเป้าได้ครับ จำนะพี่น้อง โอ้โห ของกินไปครับ ก่อนได้นะคะ โกโก้ ชาเย็น ชาเขียว ชามะนาวค่ะ โกโก้ ชาเขียว ชามะนาวก็มี ဢဝ်ၼႆႉႁႃႉ ရူမ်ၵၼ်ၼႃႇ 20 ဝၢတ်ႇၵေႃႈ မီးတူဝ်မူတ်း ၸမ်ႉၼႃႇၼႆႉ ထူဝ်ႇၽူႈၼႃႇ တဵမ်ၸူမ်ထူဝ်ႇၽူႈ ၼၼ်ႉလႄႈ ၼမ်ႉၸိမ်ႈဢဝ်ၵေႃႈလႆႈ ၵိၼ်ၼမ်ႉၸိမ်ႈ ၵိၼ် ၸိူင်ႉၼႆလႄႈ မိူဝ်ႈမႃးသိုဝ်ႉၸိူင်ႉၼႆလႄႈ မိူဝ်ႈ ပီႈၼွင်ႉ မိူဝ်ႈ မၼ်းၶႅမ်ႉၼႃႇ ပီႈၼွင်ႉ။ မႃးၸႃႉၼႆႉၵေႃႈမႆႈမႃး။ ဢူဝ်ႈ ႁႃႁဵတ်း ဢမ်ႇၸႂ်ႈႁဵတ်းဢေႈ။ ၼႆႉဝႃႈတေလႆႈၵိၼ်ႁဵတ်း။ ၼၼ်ႉမီးဝူင်ႈ။ เสียเวลา สุดท้ายเราก็โดนทิ้ง ขนม สุดท้ายเราก็โดนทิ้ง ၼွင်ႉဢိူၺ်း ၶွင်ၵိၼ်ၶွင်ယမ်ႉ လိူဝ်ပလိူဝ်ပတႄႇ။